ၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 31 ဝၼ်း လိူၼ်ထူၼ်ႈ 5 ပီ 2025 ၼႆၶႃႈၼေႃႈ။ ပီတႆးၶႃႈ 2119 ၼီႈ လိူၼ် 7 မႂ်ႇ 5 ၶမ်ႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းသဝ်ၼႆၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈ ၸၢႆးၶမ်းလၢဝ် ၼႂ်းၶၢဝ်းယၢမ်းၵၢင်ၶမ်ႈၼႆၶႃႈၼေႃႈ။ ၼႂ်းၶၢဝ်းယၢမ်းၵၢင်ၶမ်ႈ ၶမ်ႈၼႆႉၵေႃႈ ၶႂ်ႈမႃးတွင်ႈတၵ်ႉပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ ထႅင်ႈဢိတ်းၼိုင်ႈၼႆၶႃႈၼေႃႈ။ တၢင်းဝၢၼ်ႈသွင်းပျွင်းၼႆၶႃႈၼေႃႈ တၢင်းၸႄႈဝဵင်းပၢင်လွင်းပုၼ်ႉၼႆႉ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းမႃးလၢႆလၢႆဝၼ်းယဝ်ႉၼႆၶႃႈၼေႃႈ။ 9 ဝၼ်း 10 ဝၼ်း သိုၵ်း PDF လႄႈတင်းသိုၵ်းမၢၼ်ႈၶႃႈၼေႃႈ သိုၵ်းမၢၼ်ႈႁူမ်ႈပႃး သိုၵ်းပဢူဝ်း PNO ၼႆၶႃႈၼေႃႈ ႁူမ်ႈတင်းသိုၵ်းမၢၼ်ႈသေၼႆၶႃႈၼေႃႈ တိုၵ်းၵၼ်တင်းသိုၵ်း PDF ၼႆၶႃႈၼေႃႈ။ ၵူၺ်းၵႃႈ ၽၢႆႇပဢူဝ်းၶဝ် ၽၢႆႇမၢၼ်ႈၶဝ်ၵေႃႈ လႆႈတူၵ်းသုမ်းၼမ်ဝႆႉၼႆၶႃႈၼေႃႈ။ ၵမ်းၼႆႉ မိူဝ်ႈလဵဝ် မၢၼ်ႈၶဝ်ၵေႃႈ ၶိုၼ်းထႅမ်ႁႅင်းမႃးထႅင်ႈၼႆၶႃႈၼေႃႈ။ မႃးဢဝ်ၾႆးၽဝ်ပၼ်ဝၢၼ်ႈပီႈၼွင်ႉတႆးႁဝ်းၶႃႈၼႆၶႃႈၼေႃႈ။ တၢင်းဝၢၼ်ႈသွင်းပျွင်းၼႆႉၵေႃႈ ၽဝ်လင်ႁိူၼ်းမၢၼ်ႈၼႆႉ မိူၵ်ႈၼႃႇၼႆၶႃႈၼေႃႈ။ မၢၼ်ႈၶဝ်တင်းပဢူဝ်း PNO ၼႆႉၵေႃႈ မိူၵ်ႈတႄႉမိူၵ်ႈဝႃႈၼႆၶႃႈၼေႃႈ။ ဢမ်ႇပေႉမေႃႈသမ်ႉပေႃးၵၢၵ်ႇၼႆၶႃႈၼေႃႈ။ မၢၼ်ႈၼႆႉ မိူၵ်ႈမႃးႁႂ်ႈၼႆ ပၢၼ်သိုပ်ႇပၢၼ်ၼႆၶႃႈၼေႃႈ။ ဢၼ်မိူၵ်ႈဢၼ်လိူင်ႇၼႆႉၼႆၵေႃႈ မၼ်းၵေႃႈတေၵွႆးၵွႆးလူမ်ႉ ၵွႆးၵွႆးလူႉ ၵွႆးၵွႆးလႅဝ်ၵႂႃႇၼႆၶႃႈၼေႃႈ။ ႁဝ်းၶႃႈတူဝ်ယၢင်ႇမၼ်း မိူၼ်ၸိူင်ႉၼင်ႇမိူင်းသီးရီးယႃးၼႆၶႃႈၼေႃႈ။ မိူင်းသီးရီးယႃးၼႆႉၵေႃႈ လူင်ပွင်ၸိုင်ႈမၼ်းပေႉၵိၼ်တဵၵ်းတဵင်ၵူၼ်းမိူင်းၼႃႇ ၵူၼ်းမိူင်းၵေႃႈဢမ်ႇၶၢမ်ႇလႆႈ ယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ ႁႂ်ႈလုၵ်ႉၽိုၼ်ႉတေႃႇသူႈၼႆၶႃႈၼေႃႈ။ တိုၵ်ႉႁႃဢွင်ႇမႅင်ႇၵႂႃႇ မိူဝ်ႈပူၼ်ႉမႃး 2-3 လိူၼ်ၼႆႉၼႆၶႃႈၼေႃႈ။ ၼႆႉၵေႃႈ သိုၵ်းမၢၼ်ႈမိၼ်းဢွင်ႇလၢႆႇ ဢုပ်ႉမိူင်းမႃး ၸဵမ်မိူဝ်ႈပၢၼ်ၼေႇဝိၼ်းမႃး ပၢၼ်တၢၼ်းသူၺ်ႇၶႃႈၼေႃႈ။ ယဝ်ႉၵေႃႈ ပၢၼ်မိၼ်းဢွင်ႇလၢႆႇၼႆၶႃႈၼေႃႈ ၵေႃႈတဵၵ်းတဵင်ပေႉၵိၼ် ပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်းၼႆၶႃႈၼေႃႈ။ ပေႉမေႃႈပေႃးၵၢၵ်ႇ ဝႃႈ ပၢင်တိုၵ်းၸမ်ဝၢၼ်ႈလႂ်ၵေႃႈ ၾႆးၽဝ်ဝၢၼ်ႈၼၼ်ႉ ၾႆးတၢပ်ႇဝၢၼ်ႈၼၼ်ႉ ႁဵတ်းၼႆ။ ဢၼ်ၼႆႉမၼ်းပဵၼ်ဢၵျၢင်ႉတၢင်းယၢမ်ႈၶွင်သိုၵ်းမၢၼ်ႈၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၵူၼ်းမိူင်းၶဝ် ပိူၼ်ႈဢမ်ႇၶၢမ်ႇလႆႈ ၶဝ်ႈထိူၼ်ႇၵႂႃႇ ယိပ်းၵွင်ႈ ၶွတ်ႇၽွတ်ႈပဵၼ်ၸုမ်းလုၵ်ႉၽိုၼ်ႉ PDF မႃးၼႆၶႃႈၼေႃႈ။ ၸဵမ်လွၼ်ႇၵျွင်းၶဝ် မေႃႈယႃၶဝ်ၶႃႈၼေႃႈ။ လုၵ်ႉၶိုၼ်ႈၽိုၼ်ႉၶိုၼ်ႈမႃး ၵွပ်ႈပိူဝ်ႈဝႃႈ သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းၵႂႃႇပႅတ်ႈၼႆၶႃႈၼေႃႈ။ ၵူၼ်းမိူင်းႁၢၼ်ၸႂ် သိုၵ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈႁဝ်းၶဝ် တင်းလူင်တင်းလၢႆၼႆႉၵေႃႈ လူဝ်ႇလႆႈဢွၼ်ၵၼ်တေႃႇသူႈပႅတ်ႈၸဝ်ႈဢႃႇၼႃႇ ႁႂ်ႈမၼ်းၵူၼ်ႇပင်းလူႉလႅဝ်ၵႂႃႇၼႆၶႃႈၼေႃႈ။ ၵွႆးၶွတ်ႇၽွတ်ႈၶိုၼ်ႈမႃး ဝၢၼ်ႈမိူင်းမႂ်ႇထႅင်ႈၼႆၶႃႈၼေႃႈ။ ၾႅတ်ႇတရႄႇပျီႇထွင်ႇၸုၼႆၶႃႈၼေႃႈ။ မိူင်းၾႅတ်ႇတရႄႇတီႇမူဝ်ႇၶရေႇသီႇၼႆၶႃႈၼေႃႈ။ လူဝ်ႇလႆႈႁဵတ်းပဵၼ်ပိူင်ၸိူင်ႉၼၼ်ၶႃႈ။ ပေႃးဝႃႈတေတႅၵ်ႇယႅၵ်ႈၵၼ်ၵႂႃႇ ပဵၼ်မိူင်းၵဝ်မိူင်းမႂ်း ႁဵတ်းၼႆတႄႉၵေႃႈ ထုၵ်ႇၸႂ်မီသမ်ႉဢမ်ႇလီၸႂ်ၽိုင်ႈၼႆၶႃႈၼေႃႈ။ ၸုမ်းဢၼ်တေလႆႈၵႂႃႇတႄႉၵေႃႈ မၼ်းၵေႃႈၸူမ်းၶႃႈၼေႃႈ။ ၸုမ်းဢၼ်တေဢမ်ႇလႆႈ သမ်ႉတေၶတ်းၶၢၼ်ႉ သုၵ်ႉယုင်ႈဢူၼ်ၵဝ်း ႁဵတ်းၼႆၶႃႈၼႃႇ။ ယွၼ်ႉပိူဝ်ႈၼၼ် တူၺ်းသဵင်ၵၢင်ၸႂ်ၵူၼ်းတင်းၼမ်တႄႉၵေႃႈ ၶႂ်ႈႁႂ်ႈမၼ်းပဵၼ်မိူင်းၾႅတ်ႇတရႄႇတီႇမူဝ်ႇၶရေႇသီႇၼႆၶႃႈၼေႃႈ။ ၶေႃႁႂ်ႈမၼ်းပဵၼ်ဝႆးဝႆးၼႆၶႃႈၼေႃႈ။ ၶေႃႁႂ်ႈၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ လုၵ်ႉၽိုၼ်ႉတင်းလူင်တင်းလၢႆၼႆႉ ၸွႆႈၵၼ်ႁႅဝ်ၵူၼ်ႇပင်း လူမ်ႉလႅဝ်ပႅတ်ႈၸဝ်ႈဢႃႇၼႃႇမၢၼ်ႈၵႂႃႇၼႆၶႃႈ။ ဢႃႇၼႃႇသိုၵ်းမၢၼ်ႈၶႃႈၼႃႇ။ မၢၼ်ႈၵူႈၵေႃႉၵေႃႈ ဢမ်ႇဝႃႈၵဝ်ႇ၊ မၢၼ်ႈၵမ်ႈၽွင်ႈၵေႃႈ မၢၼ်ႈၸႂ်လီၵေႃႈမီး၊ မၢၼ်ႈၸႂ်ႁၢႆႉၵေႃႈမီး ၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ၵူၼ်းမိူင်းၶဝ်တႄႉ ပိူၼ်ႈၵေႃႈ ၶႂ်ႈလႆႈမိူင်းႁူမ်ႈတုမ် ၾႅတ်ႇတရႄႇတီႇမူဝ်ႇၶရေႇသီႇ ၸႅတ်ႈၸၢင်ႇ ၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၸုမ်းလွၼ်ႇၵျွင်းၶဝ် ၸုမ်းမေႃယႃၶဝ် ၸိူဝ်းၼႆႉၶႃႈၼႃႇ။ မိူဝ်ႈလဵဝ်ၵေႃႈ ပိူၼ်ႈၵေႃႈ လုၵ်ႉယိပ်းၵွင်ႈၵၢင်ႇလၢၵ်ႈၼၢၵ်ႈသေ တေႃႇသူႈၼႆၶႃႈၼေႃႈ။ လူဝ်ႇလႆႈပၼ်ဢဵၼ်ပၼ်ႁႅင်းၶဝ်ၼႆၶႃႈ။ ၼင်ႇႁိုဝ်မိူင်းႁဝ်း ပေႃးတေလႆႈပိၼ်ႇပႅင်းလႅၵ်ႈလၢႆႈမႃးၶႃႈၼေႃႈ။ မိူၼ်ၸိူင်ႉၼင်ႇ သိုၵ်းယၢင်း KNDF ၼႆၶႃႈၼေႃႈ။ KNLA ၼႆၼေႃႈ၊ ဢမ်ႇၸႂ်ႈ KNDF ၶႃႈၼေႃႈ၊ KNLA ၼႆၶႃႈၼေႃႈ။ သိုၵ်းၵလဵင်ႇၶႃႈ ယိုဝ်းသိုၵ်းမၢၼ်ႈ တပ်ႉပယိၼ်းၼွင်ႇ ၼႆၶႃႈၼေႃႈ၊ ပူရဵင်းၼွင်ႇ ဢၼ်ဝႃႈၼၼ်ႉၶႃႈၼႃႇ။ တၢင်းလႅၼ်လိၼ်တႆးထႆးၼႃႇ ၼႆၶႃႈၼေႃႈ၊ တၢင်းၸင်ႇဝတ်ႉတၢၵ်ႇ ၼႆၶႃႈၼေႃႈ။ တပ်ႉသိုၵ်းပူရဵင်းၼွင်ႇ ပယိၼ်းၼွင်ႇၼႆႉ ဢမ်ႇတွၼ်ႉတႅၵ်ႇသေပွၵ်ႈ ၼႆၶႃႈၼေႃႈ။ တင်ႈတႄႇၶဝ်တင်ႈတပ်ႉမႃး ၶၢဝ်းတၢင်း 50-60 70 ပီၼႆႉ မိူဝ်ႈလဵဝ်ၼႆႉ ၸုမ်း သိုၵ်းယၢင်း KNLA ၶဝ်ၼႆႉ ၵျႃႉတႄႉၵျႃႉဝႃႈၼႆၶႃႈၼေႃႈ။ ယိုတ်းလႆႈ သိုၵ်းမၢၼ်ႈတင်းၼမ်တင်းလၢႆၶႃႈၼေႃႈ။ ၸဵမ်တူဝ်တၢႆလႄႈတူဝ်လိပ်းၶႃႈၼေႃႈ။ ၵမ်ႈၽွင်ႈၵေႃႈ ပၢႆႈၶဝ်ႈမိူင်းထႆး ၵူၼ်းပဵၼ် 50-60 ၵေႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈ ၵတ်ႉၶႅၼ်ႇတႄႉတႄႉၶႃႈၼေႃႈ။ ၵမ်းၼႆႉ တၢင်းမိူင်းတႆးပွတ်းႁွင်ႇသမ်ႉ ပီႈၼွင်ႉတဢၢင်း TNLA ၶဝ်သမ်ႉ သုမ်းသိုၵ်းပၼ်မၢၼ်ႈတိၵ်းတိၵ်းယဝ်ႉၼႆၶႃႈၼေႃႈ။ ႁဵတ်းသင်လႄႈ ပီႈၼွင်ႉ TNLA ၶဝ် ပီႈၼွင်ႉတဢၢင်းၶဝ်သမ်ႉ သုမ်းသိုၵ်းၶႃႈလႃႇၼႆ ပေႃးႁဝ်းၶႃႈမႃးထတ်းသၢင်တူၺ်းၶႃႈၼေႃႈ ဢၼ်တီႈ မိူဝ်ႈပၢင်တိုၵ်း 1027 ၼႆႉတႄႉၵေႃႈ ၶဝ်သၢမ်ၸုမ်းႁူမ်ႈၵၼ်ၶႃႈၼေႃႈ။ သီႇၸုမ်းပႃး PDF ၶႃႈၼေႃႈ။ တေမီးၸုမ်းပီႈၼွင်ႉယၶႅင်ႇ AA ၶဝ် ၵူဝ်းၵၢင်ႉၶဝ် တဢၢင်း TNLA ၶဝ်လႄႈ ႁူမ်ႈပႃး PDF ၼႆၶႃႈၼေႃႈ။ ၶဝ်သၢမ်ၸုမ်းၼႆႉ ၶွတ်ႇလိူတ်ႈၵၼ်ႁေလႄႈ လုၵ်ႉၽိုၼ်ႉသိုၵ်းမၢၼ်ႈၼႂ်းမိူင်းတႆးပွတ်းႁွင်ႇၼႆၶႃႈၼေႃႈ။ တိူင်းသိုၵ်းလႃႈသဵဝ်ႈၵေႃႈ ပေႃးလႆႈတူၵ်းသုမ်းၵႂႃႇပၼ် သိုၵ်းၵူဝ်းၵၢင်ႉၶႃႈၼေႃႈ။ ၼၼ်ႉၼႃႇ ၶဝ်ၼႆႉႁူမ်ႈၵၼ်ႁေ တိုၵ်းမၢၼ်ႈမိူင်းတႆးပွတ်းႁွင်ႇၼႆႉ မၢၼ်ႈၼႆႉသုမ်းတပ်ႉတင်းၼမ်တင်းလၢႆၼႆၶႃႈၼေႃႈ။ ၵူၺ်းၵႃႈ ဢၼ်ၶႄႇသမ်ႉဢုပ်ႇၵၼ်တင်းမၢၼ်ႈ ၶႄႇၼႆႉၵေႃႈ ၶႂ်ႈႁႂ်ႈတၢင်းၵႃႉတၢင်းၶၢႆမၼ်းလီၼၼ်ႉၶႃႈၼႃႇ။ တဵၵ်းမိပ်ႇငႅၼ်း ၸုမ်းယိပ်းၵွင်ႈၵၢင်ႇ မိူင်းတႆးပွတ်းႁွင်ႇ မိူၼ်ၸိူင်ႉၼင်ႇ ၸုမ်းဝႃႉၶဝ် ၵူဝ်းၵၢင်ႉၶဝ် ၸိူဝ်းၼႆႉ ပိၵ်ႉပႅတ်ႈၽၵ်းတူမိူင်း ၼႆႉ ဢမ်ႇပၼ်တေႃႉတၢင်ႇယၢင်ႇ ၶူဝ်းၶွင်ၵႂႃႇၶၢႆမိူင်းၶႄႇ ၶူဝ်းၶွင်မိူင်းၶႄႇၵေႃႈ ဢမ်ႇတေႃႉတၢင်ႇၶဝ်ႈၼႂ်းပိုၼ်ႉတီႈဝႃႉလႄႈ ပိုၼ်ႉတီႈၵူဝ်းၵၢင်ႉ ႁႂ်ႈၼႆမိပ်ႇငႅၼ်း ၵူဝ်းၵၢင်ႉၵေႃႈ သမ်ႉၵူဝ်မိူင်းၶႄႇၼၼ်ႉၶႃႈၼႃႇ။ ႁဵတ်းၼႆႁေလႄႈ ၸွမ်းၸႂ်မိူင်းၶႄႇ။ ၵူၺ်းၵႃႈ လွၼ်ႉၵျွင်း PDF ၶဝ်ၸိူဝ်းၼႆႉ ပိူၼ်ႈသမ်ႉၶႂ်ႈၵူၼ်ႇပင်းလူႉလႅဝ် ပႅတ်ႈၸဝ်ႈဢႃႇၼႃႇသိုၵ်းမၢၼ်ႈ မိၼ်းဢွင်ႇလၢႆႇၼၼ်ႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈတူၺ်းလၢႆးႁဵတ်းၶွင်သိုၵ်းတဢၢင်း TNLA လႄႈ ၵူဝ်းၵၢင်ႉၶဝ်ၼႆႉ သမ်ႉၶႂ်ႈတိုၵ်းဢဝ်တွၼ်ႈတႃႇၶဝ်ၵူၺ်း သမ်ႉပႃးတႃႇလွၼ်ႉၵျွင်း တႃႇ PDF ၶဝ်ၼႆၶႃႈၼေႃႈ။ ၶဝ်ၼၼ်ႉတႄႉၵေႃႈ ၶဝ်ၶႂ်ႈတူပ်ႇပႅတ်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆႉ ႁႂ်ႈၵူၼ်ႇပင်းလူႉလႅဝ်ၵႂႃႇ။ ၵူၺ်းၵႃႈ သိုၵ်းပလွင် TNLA လႄႈ ၵူဝ်းၵၢင်ႉၼႆႉ ယိူင်းဢၢၼ်းၶဝ်သမ်ႉ ၶႂ်ႈလႆႈၸႄႈမိူင်းပီႇၼႄႇၵႃႈၼၼ်ႉၵူၺ်း။ လွင်ႈတႃႇတေၵူၼ်ႇပင်း မိၼ်းဢွင်ႇလၢႆႇၼႆႉၵေႃႈ ဢမ်ႇပႃးၼႂ်းၽႅၼ်ၵၢၼ်ၶဝ်ၼႆလႄႈ ဢၼ်ပဵၼ်သိုၵ်းယၶႅင်ႇၵေႃႈ ထွႆဢွၵ်ႇႁႄ ဢၼ်ပဵၼ်သိုၵ်း PDF ၶဝ်ၵေႃႈ ထွႆဢွၵ်ႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ သိုၵ်းပလွင်ၼႆႉၵေႃႈ မိူၵ်ႈၼႃႇ သိုၵ်းၵူဝ်းၵၢင်ႉၵေႃႈ မိူၵ်ႈၼႃႇၼႆ ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း ထုပ်ႉႁႅမ်တၢႆၵူၼ်းဝၢၼ်ႈၵူၼ်းမိူင်း။ မိူၼ်ၸိူင်ႉၼင်ႇ သိုၵ်း PDF ၶဝ် ပိူၼ်ႈလုၵ်ႉတၢင်းမၼ်းတလေးၼႆႉ ၶီႇၵႃးၶိုၼ်ႈၵႂႃႇႁေၵေႃႈ ၸူၼ်ဢဝ်ငိုၼ်းဢဝ်ၶမ်းပိူၼ်ႈ ၵွင်ႈၵၢင်ႇလၢၵ်ႈၼၢၵ်ႈပိူၼ်ႈၼႆၶႃႈၼေႃႈ။ သိတ်ႉတီႈပဵၼ် PDF ၼႆႉ ၵၢၼ်တိုၵ်းမိူင်းလႃႈသဵဝ်ႈ ပၼ်ၸွႆႈၶဝ်ၼႆၶႃႈၼႃႇ။ မိူင်းလႃႈသဵဝ်ႈ ဢၼ်တိုၵ်းဢွင်ႇပေႉၵႂႃႇၼႆႉၵေႃႈ ဢမ်ႇၸႂ်ႈဝႃႈ သိုၵ်းပလွင်လႄႈတင်းၵူဝ်းၵၢင်ႉၵူၺ်းၶႃႈၼႃႇ။ ပီႈၼွင်ႉႁဝ်းၶဝ် တွင်းဝႆႉၵၼ် ဢၼ်တိုၵ်းလႆႈဝဵင်းလူင်လႃႈသဵဝ်ႈၼႆႉ ပဵၼ်သိုၵ်းယၶႅင်ႇလႄႈတင်း PDF ၵမ်ႈၼမ်ၼႆၶႃႈၼေႃႈ။ ဢၼ်ၶၢမ်ႇတိုၵ်းၶၢမ်ႇတၢႆ ၶၢမ်ႇၶဝ်ႈဢွၼ်ၼႃႈႁေလႄႈ ၶဝ်ႈတိုၵ်းၼႆႉ ပဵၼ် PDF လွၼ်ႉၵျွင်းၼႆၶႃႈၼေႃႈ လႄႈတင်းသိုၵ်းယၶႅင်ႇ AA ၶဝ်ၼႆၶႃႈၼေႃႈ။ ၵူၺ်းၵႃႈ ဢၼ်ပဵၼ်ၵူဝ်းၵၢင်ႉလႄႈပလွင်ၼႆႉ ယူႇတၢင်းၼွၵ်ႈမၼ်း ၸွႆႈထႅမ်ၵႃႈၼၼ်ႉၵူၺ်း သူင်ႇတူၼ်းၵႂႃႇပွႆႇမၢၵ်ႇပၼ်ၼႄ ယိုဝ်းမၢၵ်ႇဢမျွၵ်ႈမၢၵ်ႇလူင်ၵႂႃႇၸွႆႈၼႄ ႁဵတ်းၼႆၵူၺ်း။ တူဝ်ၶဝ်ၸဝ်ႈတႄႉတႄႉတႄႉၵေႃႈ ဢမ်ႇပေႃးၶႂ်ႈႁတ်းၶဝ်ႈၼင်ႇၵဝ်ႇၼႆၶႃႈဝႃႈၼႃႇ။ ႁဝ်းၶႃႈလႆႈယိၼ်း လွၼ်ႉၵျွင်းၶဝ်ၶႆႈၼႄတၢင်းႁဝ်းတႄႉၶႃႈၼေႃႈ။ လွၼ်ႉၵျွင်းၶဝ်ဝႃႈ ႁဝ်းႁူႉၼမ်ႉၸႂ်ၶွင်ပလွင်ၶဝ်လႄႈၵူဝ်းၵၢင်ႉၶဝ်ယဝ်ႉ ၶဝ်ၶႂ်ႈလႆႈတွၼ်ႈတႃႇပိုၼ်ႉတီႈၶဝ်ၵူၺ်း ၶဝ်ဢမ်ႇၶႂ်ႈၵူၼ်ႇပင်းပႅတ်ႈၸဝ်ႈဢႃႇၼႃႇၼႆၵေႃႈ ထႅင်ႈမိူင်းၶႄႇ ထႅင်ႈတၢင်းၼိုင်ႈၵေႃႈ မိူင်းၶႄႇၵေႃႈ ဢမ်ႇပေႃးၶႂ်ႈပၼ်ႁႅင်းၸုမ်းလွၼ်ႉၵျွင်းၶဝ်ၼႆလႄႈ ၶဝ်ၵေႃႈထွၼ်တူဝ်ဢွၵ်ႇမိူင်းတႆးပွတ်းႁွင်ႇၶႃႈၼေႃႈ။ ၸုမ်းလွၼ်ႉၵျွင်းၵေႃႈ လူင်းမိူဝ်းၵႂႃႇတၢင်းမၼ်းတလေး မိူဝ်းတိုၵ်းၵႂႃႇတၢင်းမၼ်းတလေး ယၢင်ႇၵုင်ႇ မၵူၺ်း ၸိူဝ်းၼႆႉၶႃႈၼေႃႈ။ ၵမ်းၼႆႉ ယၶႅင်ႇၵေႃႈ ၶိုၼ်းထွႆသိုၵ်းမိူဝ်း မိူဝ်းၵႂႃႇတိုၵ်းတၢင်းမိူင်းယၶႅင်ႇၶဝ်ၼႆၶႃႈၼေႃႈ။ ႁဵတ်းၼႆလႄႈ ၵမ်းၼႆႉ ပလွင်ၼႆႉၵေႃႈ ၵမ်းဝႃႈလိုပ်ႈပႅတ်ႈၶၢင်ဝႃႈ ၵမ်းဝႃႈလိုပ်ႈပႅတ်ႈၵူဝ်းၵၢင်ႉဝႃႈ ၵမ်းလိုပ်ႈပႅတ်ႈ SSPP ဝႃႈၼႆ တၢင်းႁဵတ်းမၼ်းၼၼ်ႉၶႃႈၼႃႇ။ ႁဵတ်းၼႆ လွၼ်ႉၵျွင်းၶဝ်ၵေႃႈ ဢမ်ႇပေႃးၶႂ်ႈလီၼႆ ပိူၼ်ႈထွၼ်တပ်ႉဢွၵ်ႇပႅတ်ႈႁူဝ်ၶဝ်ၼႆလႄႈ မိူဝ်ႈလဵဝ်ၼႆႉ ဢမ်ႇမီးလွၼ်ႉၵျွင်းယူႇၼႂ်းမၼ်းယဝ်ႉ ဢမ်ႇမီးယၶႅင်ႇ AA ယူႇၸွမ်းၶဝ်ယဝ်ႉၼႆလႄႈ ၵႃႈလႆႈၵေႃႈ သုမ်းပၼ်မၢၼ်ႈၵူႈတီႈၵူႈတၢင်းၶႃႈ။ မိူဝ်ႈလဵဝ်ၼႆႉ ႁၼ်တႄႉမၢၼ်ႈယိုတ်းပလွင်ဝႆႉၶႃႈၼေႃႈ။ သိုၵ်းတဢၢင်း TNLA ၼႆႉၵေႃႈ ၶၢမ်ႈၼမ်ႉပႆႇပူၼ်ႉ တိုဝ်းသမ်ႉၶႂ်ႈၶိတ်းႁၢင် ဢၼ်ဝႃႈၼၼ်ႉၶႃႈၼႃႇ။ မၼ်းၵေႃႈသမ်ႇၼႃႇ ၼင်ႁႅင်ႈမၼ်းတွၼ်ႈပွင်း ပေႃးမၼ်းပွင်း မေႃႈၽၵ်းလိၼ်တေတႅၵ်ႇ ဢၼ်ပိူၼ်ႈဝႃႈၶႃႈၼေႃႈ။ မၼ်းတွၼ်ႈမီးဝၢၼ်ႈမီးမိူင်း ပေႃးဝႃႈမၼ်းလႆႈယဝ်ႉၼႆ သႅင်ႇပူၵ်ႉၶွင်တႆးႁဝ်း ဝဵင်းၼမ်ႉၶမ်းၸိူဝ်းၼႆႉၵေႃႈ ဢဝ်ၶွၼ်ႉပွၼ်းလူင်ဢိုဝ်ႇပႅတ်ႈႁေၶႃႈၼေႃႈ။ ၶုမ်ၵုတ်ႈ ၸဝ်ႈသိူဝ်ၶၼ်ၽႃႉၵေႃႈ ၵႃးၸၢၵ်ႈထူၺ်ႈပႅတ်ႈႁေၶႃႈၼေႃႈ။ သဝ်လၵ်းမိူင်းၶွင်ဝဵင်းၼမ်ႉၶမ်းၵေႃႈ ဢဝ်လူတ်ႉမႄးၶူဝ်းမႃးဝူၵ်းၵႂႃႇပႅတ်ႈႁေၼႆႉ မႃးယႃႉပႅတ်ႈတင်းၼမ်တင်းလၢႆၶႃႈၼေႃႈ။ ဢၼ်ပီႈၼွင်ႉတႆးႁဝ်းၶႃႈႁဵတ်းဝႆႉ ဢၼ်ၵိုၵ်းပိုၼ်းတႆးမိူင်းတႆးႁဝ်းၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်ၼႆ ပိူၼ်ႈပေႃးၶႅၼ်းလီလွၵ်းလၢႆးႁဵတ်းၶဝ်ၼႆလႄႈ လွၼ်ႉၵျွင်းဢဝ်ပိူၼ်ႈထွၼ်တူဝ်ဢွၵ်ႇၵႂႃႇၼႆ ၶဝ်ၼမ်ၼႃႇၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶဝ်ၵေႃႈလႆႈသုမ်းမၢၼ်ႈၵူႈတီႈၵူႈတၢင်း၊ မၢၼ်ႈၵေႃႈတၢင်းၼိုင်ႈၵေႃႈ ဢဝ်ႁိူဝ်းမိၼ်တၢင်းၵၢင်ႁၢဝ် ၶဝ်ႈမႃးတိုၵ်းၶႃႈၼေႃႈ၊ တၢင်းၼိုင်ႈၵေႃႈ ပွႆႇသိုၵ်းပႆလိၼ်ၶဝ် ၶဝ်ႈမႃးမၢင်ႇၼႆႁေ ၼႆႁေလႄႈ ပီႈၼွင်ႉတဢၢင်း TNLA ၶဝ်ၵေႃႈ ၵွႆးယူႇၵွႆးသုမ်းသိုၵ်းၵႂႃႇလွႆးလွႆးၶႃႈၼေႃႈ။ တေပဵၼ်ႁိုဝ် ဢၼ်ဝႃႈၼၼ်ႉတႄႉ ၶၢဝ်းၼႃႈမႃး ႁဝ်းၶႃႈလူဝ်ႇလႆႈ ဢွၼ်ၵၼ်ပႂ်ႉတူၺ်းၵႂႃႇ ၸိူင်းမၼ်းပႆႇသုတ်းငၢႆႈငၢႆႈၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ တၢင်းမိူင်းထႆးၶႃႈၼေႃႈ။ တၢင်းမိူင်းထႆးၼႆႉၵေႃႈ ဢၼ်ၶဵင်ႈၶႅင်ၵၼ် ၵၢၼ်သိုၵ်းၶႃႈၼေႃႈ။ မိူဝ်ႈဝၼ်းထီႉ 27 ၼႆႉၶႃႈၼေႃႈ၊ မိူဝ်ႈဝၼ်းထီႉ 27 ၼႆႉၵေႃႈ တၢင်းမိူင်းထႆး ၸွမ်ႁွင်ႈလူင်ၵဝ်ႇၶႃႈၼေႃႈ ထၢၼ်ႈထၵ်ႉသိၼ်ႇ ၶျိၼ်ႇၼဝတ်ႉၶႃႈၼေႃႈ တေၵႂၢတ်ႇလၢင်ႉယႃႈသဵပ်ႇတိတ်း ပၢပ်ႇပၢမ်းယႃႈမဝ်းၵမ်ၼႆၶႃႈၼေႃႈ။ တေထူၺ်ႈပႅတ်ႈငဝ်ႈပႅတ်ႈႁၢၵ်ႈမၼ်းၼႆၶႃႈၼေႃႈ။ ယဝ်ႉၵေႃႈ ၽႂ်ပဵၼ်ၸုမ်းႁဵတ်းယႃႈမဝ်းၵမ်ဢွၵ်ႇၼႆၵေႃႈ ႁူႉၸႅင်ႈလႅင်းလီ ယဝ်ႉၵေႃႈတေတိုၵ်းတေႃးတေႃႇသူႈၵႂႃႇၼႆၶႃႈၼေႃႈ။ ဢၼ်တီႈၸုမ်းၶဝ်ၸိူဝ်းၼၼ်ႉၵေႃႈ ဢမ်ႇပေႃးၶႂ်ႈႁၢၼ်ႉၸႂ်ၼႆၶႃႈၼေႃႈ။ မႃးၼႄဢဵၼ်ႁႅင်းသိုၵ်း ၽၢင်ႁၢင်ႈသိုၵ်းမႂ်ႇ ဢဵၼ်ႁႅင်းၵူၼ်း 2000 ၵေႃႉ ၸိူဝ်းၼႆႉၶႃႈၼေႃႈ။ ၵူႈၸိူဝ်ႉၵူႈမဵဝ်းလႄႈ တင်းၵွင်ႈၵၢင်ႇလၢၵ်ႈၼၢၵ်ႈႁေ မႃးထူၵ်းၼႄပီႈၼွင်ႉထႆးၶဝ်ၶႃႈၼေႃႈ။ ၵူၺ်းၵႃႈဝႃႈ ပီႈၼွင်ႉထႆးလႄႈ ပီႈၼွင်ႉတႆးၼႆႉ ဢမ်ႇၸႂ်ႈ ပီႈၼွင်ႉထႆးလႄႈ တင်းပီႈၼွင်ႉၵႂၢႆးလမ်ၶဝ်ၼႆႉ ၽႂ်တေပေႉ ၽႂ်တေၵၢၼ်ႉၼႆ ပေႃးမၼ်းမၢင်ႇၵၼ်မႃးတႄႉတႄႉၼႆ ႁဝ်းၶႃႈၵေႃႈတေပႂ်ႉတူၺ်းၼႆၶႃႈၼေႃႈ။ တၢင်ႇၵေႃႉၵေႃႈ တၢင်ႇမီးဢဵၼ်ႁႅင်းသိုၵ်းယႂ်ႇ ႁင်းၽႂ်ႁင်းမၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းမိူင်းထႆးၼႆႉၵေႃႈ ပဵၼ်မၢႆထီႉ 24 ၶႃႈယဝ်ႉၼေႃႈ။ မၢႆထီႉ 24 ၶွင်ၵမ်ႇၽႃႇယဝ်ႉၶႃႈၼေႃႈ။ မၼ်း တၢင်းမိူင်းထႆးၼႆႉၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈၼႃႇ။ ၵွင်ႈၵၢင်ႇလၢၵ်ႈၼၢၵ်ႈ တင်းၼမ်တင်းလၢႆ ၸၢတ်ႈလီမၼ်းလၢႆလၢႆၶႃႈၼေႃႈ။ ဢၼ်မႂ်ႇၸၢၵ်ႈၸၢၵ်ႈမၼ်းလၢႆလၢႆ ယဝ်ႉၵေႃႈမီးတပ်ႉၵၢင်ႁၢဝ်ၶႃႈၼေႃႈ။ ႁိူဝ်းမိၼ် F-16 ဝႃႈၼႆ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ၵရိပ်ႉၽႅၼ်ႉဝႃႈ F-16 ဝႃႈၶႃႈၼေႃႈ။ လူတ်ႉတႅင်ႇၵႃးထၢင် ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ၶဝ်မီးပေႉၸုင်ႇတဵမ်တူၼ်ႈ ၸဵမ်တၢင်းၵၢင်ႁၢဝ်လႄႈ တၢင်းလိၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းပီႈၼွင်ႉၵႂၢႆးလမ်ၶဝ်ၵေႃႈမီး ဢမ်ႇပႆႇပေႉၸုင်ႇတဵမ်ထူၼ်ႈၼင်ႇၵဝ်ႇၶႃႈ။ ပေႃးတၢင်းၵၢင်ႁၢဝ်တႄႉ ၶဝ်ၵေႃႈသမ်ႉဢမ်ႇမီးၵဝ်ႇ ၵူၺ်းၵႃႈမၼ်းမီးမႅၼ်းၽႅၵ်ႇ ယိုဝ်း ပႅၵ်ႇႁႅဝ်ယိုဝ်းၵႂႃႇၵႃႈၼၼ်ႉၵူၺ်း မၼ်းၵႂႃႇၵႆလႆႈတႄႉတႄႉ။ သုင်ၼႃႇၵေႃႈ ဢမ်ႇပူၼ်ႉ 5 ၵီႇလူဝ်ႇၶႃႈၼေႃႈ။ ပေႃးဝႃႈ ၶိူင်ႈမိၼ်ၼႆႉ မၼ်းမိၼ်သုင်ၼႆႉ မၼ်းတေဢမ်ႇၸၢင်ႈယိုဝ်း မၼ်းၸၢင်ႈယိုဝ်းထိုင်လႆႈၶႃႈၼေႃႈ။ ပေႃးဝႃႈမၼ်းမိၼ်တႅမ်ႇလႆႈၵေႃႈ မၼ်းၸၢင်ႈသွႆတူၵ်းလႆႈၶႃႈၼေႃႈ။ ၼႆၵေႃႈ ပေႃးၶဝ်မၢင်ႇၵၼ်မႃးတႄႉတႄႉၼႆ ႁဝ်းၶႃႈၵေႃႈတေလႆႈပႂ်ႉတူၺ်းၶႃႈၼေႃႈ။ ၵူၺ်းၵႃႈ ပီႈၼွင်ႉၵႂၢႆးလမ်ၶဝ်ၼႆႉ ၶဝ်မီးလွၵ်းလၢႆးၼႆၶႃႈဝႃႈ တွၼ်ႈတႃႇတေတတ်းတႃတတ်းတၢင်း ဢၼ်တီႈလူတ်ႉတႅင်ႇၵႃးထၢင်ၼႆၶႃႈၼႃႇ မၼ်းမီးလွၵ်းလၢႆးမၼ်းၼႆၶႃႈဝႃႈ။ လွၵ်းလၢႆးၼႆႉ ၶဝ်ၼႆႉၸိူင်ႉႁိုဝ်ၼႆ ၶဝ်မီးလူတ်ႉမႄႈၶူဝ်းၼႆၶႃႈဝႃႈၼႃႇ။ ပေႃးဝႃႈသိုၵ်း တၢင်ႇမူႇတၢင်ႇၸုမ်းမႃး တေဢဝ်ဢဵၼ်ႁႅင်းၶဝ်ႈလေႃႇတိုၵ်းၶဝ်ၼႆႉ ၶဝ်တေဢဝ်လူတ်ႉမႄႈၶူဝ်းၼႆႉ ၵႂႃႇၶုတ်းႁွင်ႈပႅတ်ႈၼႆၶႃႈၼေႃႈ။ လူတ်ႉမႄႈၶူဝ်းၼႆႉ ၵႂႃႇတတ်းတၢင်းပႅတ်ႈ ဢၼ်ပဵၼ်လူတ်ႉတႅင်ႇၵႃးထၢင်ၼႆႉ ယႃႇႁႂ်ႈမၼ်းပေၵႂႃႇလႆႈၼႆၶႃႈၼေႃႈ။ ၼႆၵေႃႈ ႁမ်ႉၶႂ်ႈၶိုၵ်ႉၶႅမ်ႉၵဝ်ႇၶႃႈၼႃႇ။ ႁဝ်းၶႃႈၵေႃႈ တေလႆႈႁၼ် တေလႆႈပႂ်ႉတူၺ်းၶႃႈၼေႃႈ။ ဢဵၼ်ႁႅင်းယႂ်ႇတေႃႇဢဵၼ်ႁႅင်းယႂ်ႇၼင်ႇၵၼ် ပေႃးမၢင်ႇၵၼ် ၽႂ်တေပေႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ပႂ်ႉပၼ်ႁႅင်းၶဝ်ၸဝ်ႈၶႃႈၼေႃႈ။ ယၢင်မဝ်းၵမ်ၼႆႉၵေႃႈ မၼ်းၵေႃႈဢမ်ႇလီၶႃႈၼေႃႈ။ ၵႂႃႇတူၵ်းသႂ်ႇတီႈလႂ်ၵေႃႈ လႆႈႁိူၼ်းလႆႈယေးလႆႈၵေႃႈ ဢမ်ႇလီၼႆၶႃႈ။ ယွၼ်ႉပိူဝ်ႈၼၼ် ၵူၼ်းမိူင်းထႆးၵေႃႈ ၵူဝ်လုၵ်ႈဢွၼ်ႇၼုမ်ႇၶဝ်ၶႃႈၼေႃႈ တိတ်းၸပ်းယႃႈမဝ်းၵမ် ယႃႈမႃႉ ယႃႈဢီး ယႃႈဢၢႆႉ တင်းမူတ်းတင်းသဵင်ႈၶႃႈၼေႃႈ။ ပေႃးဝႃႈမၼ်းၸပ်းၸွႆးၵႂႃႇယဝ်ႉ ဢမ်ႇၶႂ်ႈႁဵတ်းၵၢၼ်ၶႃႈၼေႃႈ။ ယဝ်ႉၵေႃႈ ပေႃးဢမ်ႇလႆႈၵိၼ်ၵေႃႈ ဢမ်ႇယူႇလႆႈ တေလႆႈၶၢႆၶူဝ်းႁိူၼ်းၽိူၼ်ဝၢၼ်ႈ ၵူႈၸိူဝ်ႉၵူႈမဵဝ်း။ ဢၵျၢင်ႉၵူၼ်းလီၵေႃႈ တေပဵၼ်ဢၵျၢင်ႉၵူၼ်းမိူၵ်ႈၵႂႃႇ တေလႆႈၶၢႆဢုၵ်ႉၸႃႇပိတ်ႉၸေး ၵႂႃႇႁႃသိုဝ်ႉၵိၼ်မၢၵ်ႇမဵတ်ႉတိၵ်းတိၵ်းၼၼ်ႉၶႃႈၼႃႇ။ ပီႈၼွင်ႉထႆးၶဝ်တႄႉၵေႃႈ ၶႂ်ႈၵႂႃႇၶုတ်းပႅတ်ႈငဝ်ႈပႅတ်ႈႁူဝ်ပႅတ်ႈႁၢၵ်ႈ တီႈႁဵတ်းဢွၵ်ႇမၼ်းၵမ်းလဵဝ်ၶႃႈၼေႃႈ။ ၵူၺ်းၵႃႈ တေလႆႈဢမ်ႇလႆႈၼႆတႄႉ ႁဝ်းၶႃႈၵေႃႈ တေပႂ်ႉတူၺ်းၵႂႃႇထႅင်ႈၸွမ်းၵၼ်ၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း တၢင်းလႅၼ်လိၼ် တၢင်းမိူင်းၵမ်ႇပူးၶျႃးၶႃႈၼေႃႈ၊ မိူင်းၶမဵၼ်လႄႈ တၢင်းထႆးၶဝ် ယိုဝ်းၵၼ် ထွင်ႈထွင်ႈထႅင်ႈထႅင်ႈ မိူဝ်ႈပူၼ်ႉမႃး 3-4-5 ဝၼ်းၼႆႉၶႃႈၼေႃႈ။ သိုၵ်းၶမဵၼ်တၢႆၵႂႃႇၵေႃႉၼိုင်ႈၼႆၶႃႈၼေႃႈ၊ သိုၵ်းထႆးတႄႉၵေႃႈ ဢမ်ႇတၢႆၼႆၶႃႈ။ သိုၵ်းၶမဵၼ်ၶဝ်ၵေႃႈ ၶႂ်ႈလႆႈ ၼင်လိၼ်ၼႆၶႃႈၼေႃႈ၊ မႃးႁိမ်ဢဝ်သိုၵ်းထႆးၼႆၶႃႈ၊ မႃးႁဵတ်းလုၵ်ႈထႅၼ်ႈလုၵ်ႈပရူၺ်ႇၼႆ ၶုတ်းမႃးၶႃႈၼေႃႈ။ ၵူၺ်းၼႃႇ ထႆးဝႃႈ ယႃႇပေၶုတ်း ယႃႇပေႁဵတ်းၼႆၶႃႈၼေႃႈ။ ၵမ်းၼႆႉ ၶႂ်ႈပေႃးၸႂ်ၵၼ်ၶႃႈ၊ ႁဝ်း သိုၵ်းၶမဵၼ်ၼႆႉ ယိုဝ်းသိုၵ်းထႆးဢွၼ်တၢင်းၼႆၶႃႈဝႃႈၼႃႇ။ ပေႃးထွမ်ႇတၢင်းထႆးၶဝ်ဝႃႈ ပေႃးထွမ်ႇတၢင်းၶမဵၼ်ဝႃႈ သမ်ႉဝႃႈ ထႆးယိုဝ်းၶဝ်ဢွၼ်တၢင်းၼႆ ဢမ်ႇႁူႉၶႃႈၼႃႇ ၽႂ်ယိုဝ်းၽႂ်။ ႁူႉဝႃႈ မိူဝ်ႈလဵဝ်ၼႆႉတႄႉ သိုၵ်းၶမဵၼ်ၼႆႉ တၢႆၵႂႃႇတီႈၼိုင်ႈၵေႃႉၼႆၶႃႈၼေႃႈ။ ၼႆႉၵေႃႈ ႁူဝ်သိုၵ်းႁူဝ်ႁၢၼ်ၶဝ်တႄႉ ဢုပ်ႇၵၼ်ဢဝ်ၶႃႈ။ ၽူႈယႂ်ႇၵူၼ်းလူင်ၶဝ် ၽၢႆႇသိုၵ်းတႄႉၶႃႈၼႃႇ ဢုပ်ႇၵၼ်ဢဝ်ပႆႇယဝ်ႉၶႃႈ။ ၵမ်းၼႆႉ ၽူႈတၢင်တူဝ်ၶဝ် ၵႂႃႇဢုပ်ႇၵုမ် ပႆႇပဵၼ်တၢင်းၵၢၼ် တီႈမိူင်းၵျႃႇပၢၼ်ႇ ဢၼ်ဝႃႈၼၼ်ႉၵေႃႈ ပႆႇယဝ်ႉပႆႇတူဝ်ႈလႆႈၵေႃႈၶႃႈၼႃႇ။ ႁဝ်းၶႃႈတူၺ်းၼႆႉတႄႉ မႂ်ႇသုင်ၶႃႈ ၸဝ်ႈသြႃႇႁဝ်းၶႃႈ ဝတ်ႉၵႃႈၶမ်းၶႃႈၼေႃႈ။ ယိၼ်းၸူမ်းတီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၵၼ် ၶၢဝ်းယၢမ်းၶမ်ႈၶိုၼ်းလိုၵ်ႉၶႃႈၼေႃႈ။ ၶမ်ႈၼႆႉၵေႃႈ ၵွပ်ႈပိူဝ်ႈဝႃႈ မီးၵၢၼ်မီးငၢၼ်းၼႆ လႆႈမႃးဢွၵ်ႇလၢႆးၵၢၼ်လိုၵ်ႉဢိတ်းၼိုင်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ မိူဝ်ႈလဵဝ်ၼႆႉ မႃးဝိၶေႃႉသထႃႇၼၵၢၼ်ႇ တၢင်းမိူင်းထႆးလႄႈ မိူင်းပီႈၼွင်ႉဝႃႉၶဝ် တေႁဵတ်းႁိုဝ် ဢဝ်ၵႂႃႇလွင်ႈယႃႈမဝ်းၵမ်ၼႆၶႃႈၼေႃႈ။ လႄႈတင်းၵမ်ႇပူးၶျႃး လႄႈတင်းထႆးၼႆၶႃႈၼေႃႈ။ ၵမ်ႇပူးၶျႃး လႄႈတင်းထႆးၼႆႉ သမ်ႉပဵၼ်ပၼ်ႁႃလွင်ႈတီႈလိၼ်ၵၼ်ၶႃႈၼႆႉ၊ တီႈလိၼ်ထပ်းသွၼ်ႉၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ ၶဵင်ႈၶႅင်ၵၢၼ်သိုၵ်းၵၼ်ႁႅင်း ယိုဝ်းၵၼ်ယဝ်ႉပႆႇယဝ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ တၢင်းၽၢႆႇၵၢၼ်မိူင်း လႄႈ ၽၢႆႇၵၢၼ်သိုၵ်းၶဝ်ၵေႃႈ ဢုပ်ႇၵၼ်ယဝ်ႉ။ တႄႇဝႃႈ ႁုၼ်းသဵၼ်း ဢၼ်ဝႃႈၼႆႉ ပဵၼ်ၼႃးယူၵ်ႉၵဝ်ႇၶႃႈၼေႃႈ၊ ဢမ်ႇပေႃးၶႂ်ႈႁၢၼ်ႉၸႂ်ၶႃႈဝႃႈၼႆ ႁုၼ်းသဵၼ်းၼႆႉၶႃႈၼႃႇ။ တႄႇဝႃႈ မိူဝ်ႈလဵဝ်ၼႆႉ လုၵ်ႈမၼ်း လုၵ်ႈၸၢႆးမၼ်းၼႆႉ ၶိုၼ်ႈမႃးပဵၼ်ၼႃးယူၵ်ႉတႅၼ်းပေႃႈမၼ်းၶႃႈၼေႃႈ။ ၵမ်းၼႆႉ ပေႃႈမၼ်းၼႆႉၵေႃႈ တႅမ်ႈလူင်းၼႂ်းၾဵတ်ႉပုၵ်ႉသုၼ်ႇတူဝ်မၼ်းဝႃႈ လွင်ႈၼႃႈတီႈထပ်းသွၼ်ႉၵၼ်ၸိူဝ်းၼႆႉ ႁဝ်းလူဝ်ႇလႆႈၵႂႃႇၶေးၵၼ် တီႈၼႂ်းလုမ်းတြႃး လုမ်းၵမ်ႇၽႃႇ ႁဵတ်းၼႆဝႃႈၼႃႇ။ ဢမ်ႇယွမ်းဢွၼ်ႇၶေႃႈတေႃႇမိူင်းထႆးႁေဢိတ်းၶႃႈဝႃႈ။ မိူင်းထႆးတႄႉၵေႃႈဝႃႈ ႁႂ်ႈဢွၼ်ၵၼ်ထွႆၵႂႃႇ 200 မဵတ်ႉၼႆ။ ၽၢႆႇတၢင်းသိုၵ်းထႆးၵေႃႈ ႁႂ်ႈထွႆယႃႇႁၢင်ႇၵႂႃႇ တီႈၶဝ်ပဵၼ်ပၢင်တိုၵ်းၵၼ် 200 မဵတ်ႉၶႃႈၼႃႇ။ တၢင်းၵမ်ႇပူးၶျႃးၵေႃႈ ႁႂ်ႈထွႆဢွၵ်ႇႁၢင်ႇ 200 မဵတ်ႉႁဵတ်းၼႆ။ ၵမ်ႇပူးၶျႃးတႄႉ ၶဝ်တိုၼ်းထွႆၼႆၼၼ်ႉၶႃႈၼႃႇ၊ ၶဝ်ၶႅင်ၵလၢဝ်ႉဢႃႈ။ ၵမ်းၼႆႉ မၼ်းပဵၼ်ၼင်လိၼ်ႁဝ်း ႁဝ်းဢမ်ႇထွႆၼႆဝႃႈ။ ၵမ်းၼႆႉ တၢင်းထႆးၶဝ်ၸႂ်ႉႁဝ်းထွႆၼႆ ႁဝ်းဢမ်ႇထွႆႁဵတ်းၼႆၶႃႈၼေႃႈ။ ၵူၺ်းၵႃႈ ၼႃးယူၵ်ႉၵဝ်ႇ ႁုၼ်းသဵၼ်းၼႆႉတႄႉၵေႃႈ တေၶႂ်ႈၵႂႃႇၶိုၼ်ႈလုမ်းတြႃးၵမ်ႇၽႃႇ ဢဝ်လုမ်းတြႃးၵမ်ႇၽႃႇ တႅပ်းတတ်းပၼ်ဝႃႈၼႆၶႃႈၼႃႇ။ ႁဵတ်းၼႆတေႃႇထႆးၶႃႈၼႆႉၼႃႇ ပေႃးမၢင်ၵၼ်တႄႉတႄႉၼႆ ႁဝ်းၵေႃႈၶႂ်ႈႁၼ်ၵႂႃႇ မိူင်းတေႃႇမိူင်းမၢင်ၵၼ်ၼႆႉ ပွႆးၵီႈပွႆးၵွင်ႈမၼ်း တေမိူၼ်ႁိုဝ်ၶႃႈၼေႃႈ။ ၵမ်ႇပူးၶျႃးၶဝ်ၵေႃႈဝႃႈ ၶဝ်ၶႅၼ်ႇ ၶဝ်ၵေႃႈဝႃႈ ၶဝ်ၵျႃႉၼႆၶႃႈၼေႃႈ။ ပီႈၼွင်ႉထႆးၶဝ်ၵေႃႈဝႃႈ ၶဝ်ၵျႃႉ ၶဝ်ၶႅၼ်ႇ ၶဝ်မီးယုတ်ႉထူးပၵွၼ်း ၶီႇပၼႃးဝုတ်ႉ ၵူႈၸိူဝ်ႉၵူႈမဵဝ်းၼႆ။ ပေႃးႁဝ်းမၢင်ၵၼ်ၼႆ မၼ်းထႃႈတေလီတူၺ်းၼႃႇၶႃႈၼႃႇ။ ၵူၼ်းႁဝ်းမိူဝ်ႈလဵဝ်ၼႆႉ မၼ်းဢမ်ႇသူၼ်ၸႂ်လွင်ႈၸိူဝ်းၼႆႉၶႃႈလူး။ လွင်ႈထုပ်ႉၵၼ် တီၵၼ် တွႆႇၵၼ် မၢင်ၵၼ်ၼႆႉ မၼ်းၸူမ်းၼႃႇႁႃႉ။ ပေႃးဝႃႈမၼ်းလႆႈႁၼ်ၶႃႈၼႃႇ ႁဝ်းၶႃႈမႃးတူၺ်း ဝၼ်းဢႃးတိတ်ႉ ဝၼ်းသဝ်ၼႆႉၶႃႈ ပေႃးဝႃႈတီမူၺ်းတေမႃးၼႆ ဢၼ်ၸႃႉဢၼ်ၸပ်းႁိၼ်ႉပႃးဝႃႇသၼႃႇမၼ်း မၼ်းၵႂၢင်လႄႈၶႃႈ ဝၼ်းၼၼ်ႉတႄႉၼႃႇ မႃးယူႇႁႄႉၼႃႈၸေႃးထီႇဝီႇ ပႂ်ႉတူၺ်းဢႃႈ တေႃႇမၼ်းပႆႇသုတ်း မၼ်းပႆႇၵႂႃႇႁဵတ်းၵၢၼ်ႁဵတ်းငၢၼ်းမၼ်းႁင်ဝႃႈ။ ၵမ်ႈၼမ်ၼမ် ၵူၼ်းႁဝ်းၼႂ်းၵမ်ႇၽႃႇၼႆႉ မၼ်းဢမ်ႇသူင်ၵျိူၵ်ႈၸိူင်ႉၼႆၶႃႈ။ ၽႂ်ႁႆႈၽႂ် ၽႂ်ပေႉၽႂ် ၽႂ်တိုၵ်းၽႂ် ၽႂ်ယိုဝ်းၽႂ် ၽႂ်ပေႉၽႂ်ၼႆႉ ပေႃးဢၼ် ၸုမ်းဢၼ်တီႈၸဝ်ႈၵဝ်ႇႁၵ်ႉ ၸဝ်ႈၵဝ်ႇၵျိူၵ်ႈပေႉၵၼ်ၼႆႉ ၸူမ်းၶႃႈၼႃႇ။ ပေႃးၸုမ်းဢၼ်ၸဝ်ႈၵဝ်ႇၵျိူၵ်ႈ ၸဝ်ႈၵဝ်ႇႁၵ်ႉၵၢၼ်ႉၵၼ်ၼႆႉ ၶီႈငဝ်ၼႆႉ ၼႆႉမၼ်းပဵၼ်သၽႃႇဝလေႃးၵ သၽႃႇဝမိူင်းၵူၼ်းႁဝ်းၶႃႈၼေႃႈ။ ႁဝ်းၶႃႈၵေႃႈတေၶႂ်ႈႁၼ်ယူႇဝႃႈ ပီႈၼွင်ႉထႆးလႄႈ ပီႈၼွင်ႉၵမ်ႇပူးၶျႃးၶဝ် ပေႃးမၢင်ၵၼ်ၼႆ ၽႂ်တေပေႉ ၽႂ်တေသုမ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈၵေႃႈပဵၼ်ယူႇၼႂ်းမိူင်းထႆးၶႃႈၼေႃႈ၊ ႁဝ်းမႃးပိုင်ႈႁူမ်ႈပိုင်ႈၽွႆး ၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းထႆး၊ ႁဝ်းၵေႃႈပဵၼ်ၸႂ်ထႆးၶႃႈၼႃႇ။ ပိူၼ်ႈဝႃႈ ၵိၼ်ၶဝ်ႈၽႂ်ပဵၼ်ၸႂ်မၼ်းၼႆၼႃႇ၊ ႁဝ်းၵေႃႈပဵၼ်ၸႂ်ထႆး။ ပေႃးပီႈၼွင်ႉထႆးပေႉ ႁဝ်းၵေႃႈၸူမ်းၶႃႈၼႃႇ၊ ပေႃးၵမ်ႇပူးၶျႃးပေႉ ႁဝ်းၵေႃႈဢမ်ႇၸူမ်းၵဝ်ႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇလႆႈၵိၼ်ၶဝ်ႈၶဝ်ၼႃႇ ၵမ်ႇပူးၶျႃးၼႆႉၼႃႇ ၶမဵၼ်ၼႆႉ။ ၶမဵၼ်ၼႆႉ မၼ်းၵေႃႈၸႂ်ၵူတ်ႉၵဝ်ႇၶႃႈ။ ပေႃးမႃးတူၺ်းၼႂ်းပိုၼ်းမၼ်းၶႃႈၼႃႇ မိူဝ်ႈပၢၼ်ပူႇရဵင်းၼွင်းၶဝ်မႃးတိုၵ်းမိူင်းထႆးၼႆႉ မိူဝ်ႈပၢၼ်ၸဝ်ႈၽြႃးၼရေးသူၼ်ၶဝ်ၼႆႉ ပေႃးဝႃႈမၢၼ်ႈမႃးႁိပ်ႇတိုၵ်းမိူင်းထႆးတွၼ်ႈၼိူဝ်ယဝ်ႉၼႆၵေႃႈ ၶဝ်ၵေႃႈဢွၼ်ၵၼ်ႁၢင်ႈသိုၵ်းယဝ်ႉ ၶဝ်မႃးတိုၵ်းမိူင်းထႆးတွၼ်ႈတႂ်ႈၵမ်းလဵဝ်ဝႃႈၼႃႇ။ မိူဝ်ႈလဵဝ်ၼႆႉ တင်းပီႈၼွင်ႉထႆးလႄႈ ပီႈၼွင်ႉဝႃႉၶဝ် ပဵၼ်ပၼ်ႁႃၵၼ် ၶဝ်ၵေႃႈၼႅတ်ႈသၢင်ႈပၼ်ႁႃၶိုၼ်ႈမႃးၼႆ ၵမ်ႇပူးၶျႃးၼႆႉၼႃႇ။ ပေႃးထႆးၼူတ်ႈပၼ်ၶဝ်ၼႆ ၶႃႈၶႂ်ႈထႆးၼူတ်ႈပၼ်ၶဝ် ႁႂ်ႈမၼ်းလႅဝ်လႅဝ် လႅဝ်ၽႅဝ်တူၺ်းႁေ မိူၼ်ၸိူင်ႉၼင်ႇ ရတ်ႉသျႃးၵႂႃႇယိုတ်းမိူင်းယူႇၶရဵၼ်းတူၺ်းၶႃႈၼႃႇ မၼ်းယၢမ်ႈၼႃႇ။ မိူဝ်ႈပီလႂ်ၶႃႈၼၼ်ႉ ဢၼ်တီႈၶဝ်ဝႃႈၶဝ်ယိုဝ်းၵၼ်ၼၼ်ႉဝႃႈၼႃႇ ပီ 54 ၶႃႈၼႄႇ မိူဝ်ႈပီသင်ၶႃႈလႃႇ ဢၼ်ၶဝ်ဝႃႈ ဢၼ်တီႈလုမ်းၵမ်ႇၽႃႇ ပေႃးလႆႈမႃးတႅပ်းတတ်းပၼ် ႁဝ်းႁိမ် ဝတ်ႉဢီႈသင်ၵၼ်ၶႃႈၵေႃႈၼၼ်ႉ ထႆးၼႆႉ ဢမ်ႇလႆႈတၢင်းၶဝ်ႈမၼ်းၼႃႇ ဢၼ်တူဝ်မၼ်းတႄႉၵေႃႈ ၵမ်ႇပူးၶျႃးလႆႈၵႂႃႇၼၼ်ႉၼႃႇ။ ၼၢႆးၽူၼ်းၶွင်ၵမ်ႇပူးၶျႃး ပေႃးႁွင်ႉပေႃးႁႆႈၼႆၼႃႇ သိုၵ်းထႆးတၢပ်ႇပၼ်ၶဝ်ၼႆၼႃႇ ဢဝ် F-16 ဢဝ်ၶိူင်ႈမိၼ်ၼႆႉ ၶဝ်ၵႂႃႇတူပ်ႇပၼ်ၶဝ်ၼႆၶႃႈၼႃႇ။ ႁဝ်းၶႃႈၵေႃႈ လႆႈၶႂ်ႈႁၼ်ယူႇ ၵမ်ႇပူးၶျႃးၼႆႉ မၼ်းတေႁၢႆႉမွၵ်ႈၵႃႈႁိုဝ်ၶႃႈၼႃႇ။ မၼ်းဝႃႈမၼ်းမီးၵွင်ႈပျွင်းလူင် လူတ်ႉယူၼ်ႉတၢင်ႇ လမ်းၵွင်ႈမီး 30-40 ပျွင်းၼၼ်ႉၶႃႈၼႃႇ။ ပွင်ယိုဝ်းၼိုင်ႈၵမ်းၼႆႉ ၽုင် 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 ၼႆၵႂႃႇၼမ်ၼႃႇၼၼ်ႉၶႃႈၼႃႇ။ ၶဝ်ဝႃႈၶဝ်မီးဢၼ်ၼၼ်ႉ ၶဝ်ၵျႃႉၶဝ်ၶႅၼ်ႇ ၶဝ်ဝႃႈၶႄႇၼႆႉပၼ်ႁႅင်းၶဝ် ၶႄႇယူႇၽၢႆႇလင်ႁဝ်းဝႃႈ ႁဝ်းၶႂ်ႈႁႂ်ႈၶဝ်တၢပ်ႇၵၼ်ဝႆႉၶႃႈၼႃႇ။ မၼ်းတေပဵၼ်ႁိုဝ်ဝႆႉဢႃႈ ႁိုဝ်ပေႃးႁူႉတူဝ်ပႄႉတူဝ်ၵၢၼ်ႉႁေၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်း သိုၵ်းၵမ်ႇပူးၶျႃးၼႆႉ သမ်ႉမီးၶိူင်ႈမိၼ်တိုၵ်းၶဝ်ဢႃႈၼႆၼႃႇ။ မီးၶိူင်ႈမိၼ်တိုၵ်းတႄႉ မၼ်းဢမ်ႇလႆႈဢႃႈၼႃႇ။ ၶိူင်ႈမိၼ်တိုၵ်းတႄႉမီးယူႇ တႄႇဝႃႈမၼ်းပဵၼ်ၶိူင်ႈမိၼ်ၵဝ်ႇၵဝ်ႇ မိူဝ်ႈၵူႈပွၵ်ႈ မိူဝ်ႈပၢၼ်သူဝ်ႇဝီႇယႅတ်ႉပုၼ်ႉၶႃႈဝႃႈ ၶဝ်မီးၼႆၼႃႇ။ မၼ်းပေႃးၶႂ်ႈၶိုတ်းၵၢပ်ႈ ထႆးၶဝ်ၼႆႉမီး F-16 ဢႃႈ F-16 ၼႆႉ မၼ်းၶိုတ်းၵၢပ်ႈ ၶိုတ်းပၢၼ်ထႅၵ်ႉၼူဝ်ႇလူဝ်ႇၵျီႇ မၼ်းၶိုတ်းၵၢပ်ႈၶႃႈၼႃႇ။ ယဝ်ႉၵေႃႈ ၶဝ်မီးၶိူင်ႈႁႄႉၵင်ႈတၢင်းၵၢင်ႁၢဝ်ထႅင်ႈ။ ပေႃးဝႃႈၶိူင်ႈမိၼ်ၵမ်ႇပူးၶျႃးၶိုၼ်ႈမႃးၼႆ ပိူၼ်ႈဢဝ်ဢၼ်ႁႄႉၵင်ႈတၢင်းၵၢင်ႁၢဝ်တူပ်ႇၵႂႃႇ ပေႃးၼႆၸိုင် ႁူင်ႈလူင်း ႁူင်ႈလူင်းဢဝ်ၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵမ်ႇပူးၶျႃးၼႆႉ မၼ်းၵေႃႈၶႂ်ႈမႅၼ်ႈႁႅၼ်ႇၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်းမိူင်းမၼ်းၵူၼ်းမၼ်းၶႃႈၼေႃႈ လင်ႇလႆၶဝ်ႈမႃးႁဵတ်းၵၢၼ်မိူင်းထႆးၼႆႉၶႃႈ မိူၼ်ၵၼ်တင်းႁဝ်းၼႆႉ မိူၼ်ၵၼ်တင်းမိူင်းမၢၼ်ႈၼႆႉ မၼ်းၸရိူၼ်းႁၢင်ႈမိူင်းၶဝ်ၵေႃႈၶႃႈၼႃႇ။ မိူဝ်ႈလဵဝ်ၼႆႉ ၶႄႇပေႃးတေၶႂ်ႈမႃးယိုတ်းဢဝ်မိူင်းၶဝ်ၵႂႃႇမူတ်းယဝ်ႉၶႃႈၼႃႇ မိူင်းၵမ်ႇပူးၶျႃးၼႆႉၼႃႇ။ ယဝ်ႉၵေႃႈ လၢႆးဝၼ်းၶဝ်ၵေႃႈလႆႈဢေႇၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶဝ်ၵေႃႈၸင်ႇၵွႆႈမႃးႁဵတ်းၵၢၼ်ႁႃလဵင်ႉတွင်ႉယူႇမိူင်းထႆး။ သမ်ႉၸင်းထႆးၶႃႈၼႆႉၼႃႇ ၵမ်ႇပူးၶျႃးၼႆႉ ၵိၼ်ၵုင်ႇဢမ်ႇႁူႉၵုင်ႇဢႃႈၼႃႇ။ ပေႃးထႆးပႆႇသင်ႇသွၼ်ၶဝ် ႁႂ်ႈၶဝ်ပႆႇႁူႉၶႃႈၼေႃႈ။ ႁဝ်းၶႃႈၵေႃႈ ဢဝ်ၼႆႉၵႂႃႇတၢင်းၼႃႈၼႆႉ တေပဵၼ်ႁိုဝ်ပဵၼ်ႁႃၼႆ လူဝ်ႇလႆႈပႂ်ႉတိတ်းတၢမ်းတူၺ်း ၶၢဝ်ႇငၢဝ်းဝၢၼ်ႈမိူင်းၵႂႃႇၵၼ်ထႅင်ႈ လွႆးလွႆးၼႆၶႃႈၼေႃႈ။ ပွႆးၵီႈပွႆးၵွင်ႈမၼ်း ၸဝ်ႈၸမ်တေမႃးတိၵ်းတိၵ်းယဝ်ႉ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ပီႈၼွင်ႉဝႃႉၶဝ်ၵေႃႈဝႃႈၶဝ်ၶႅၼ်ႇၶႃႈၼေႃႈ၊ ပီႈၼွင်ႉၵမ်ႇပူးၶျႃးၶဝ်ၵေႃႈဝႃႈၶဝ်ၶႅၼ်ႇၼႆ ဝႃႈၶဝ်လႆႈတႅၼ်းတူၺ်းၼႆ တေပဵၼ်ႁိုဝ်ၼႆ ႁဝ်းၶႃႈၵေႃႈတေပႂ်ႉပၼ်ႁႅင်းၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈၼေႃႈ။ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးပၼ်ၶႃႈႁဝ်း ၸၢႆးၶမ်းလၢဝ်ၶႃႈၼေႃႈ။ ပိုတ်ႇမႃးၶျွင်ႈယူႇထုပ်ႉမႂ်ႇ ၸူမ်ၶျႆး ၸရိူၼ်းပၺ်ႇၺႃႇၼႆႉၶႃႈၼေႃႈ။ ၶႅၼ်းတေႃႈ တဵၵ်းတိတ်းတၢမ်းပၼ် ႁိင်ႇလမ်လမ်ၼၼ်ႉၶႃႈၼေႃႈ။ ႁိင်ႇလမ်လမ်ၼၼ်ႉ သၢမ်လုၵ်ႈၼႆၶႃႈ ပေႃးဢွၵ်ႇမႃးၶႃႈၼႃႇ ယဝ်ႉၵေႃႈ တဵၵ်းပၼ်လုၵ်ႈၼိူဝ်ၼၼ်ႉၼႆၶႃႈၼေႃႈ။ ၶႅၼ်းတေႃႈ ပၼ်ႁႅင်းၵၼ်သေၵမ်းၼႆၶႃႈ။ ယဝ်ႉၵေႃႈ ၶၢဝ်ႇငၢဝ်းၶၢဝ်းမႂ်ႇမႂ်ႇ ဢွၵ်ႇမႃးၼႆၵေႃႈ ပီႈၼွင်ႉၶဝ်တေလႆႈႁၼ်ဝႆးဝႆးၼႆၶႃႈၼေႃႈ။ ယဝ်ႉၵေႃႈ မီးထႅင်ႈ ၾဵတ်ႉပုၵ်ႉ ၶျွင်ႈယူႇထုပ်ႉ ၶွင်ၼွင်ႉၸၢႆးဝၼ်းၼႆၶႃႈၼေႃႈ။ မၼ်းသမ်ႉပႃးဝႃႇသၼႃႇ ႁဵတ်းၶဝ်ႈႁဵတ်းၽၵ်း ဢႃႇႁၢၼ်ၵၢၼ်ၵိၼ် ႁၵ်ႉသႃဝႆႉ ၽိင်ႈငႄႈၽိင်ႈထုင်း ပီႈၼွင်ႉတႆးႁဝ်း ၶဝ်ၽၵ်းတႆးၼႆၶႃႈၼေႃႈ။ မၼ်းၸၢႆးသမ်ႉပိုတ်ႇဝႆႉၶျွင်ႈယူႇထုပ်ႉ ႁဵတ်းၶဝ်ႈႁဵတ်းၽၵ်းၼႆၶႃႈၼေႃႈ။ ၸိုဝ်ႈၽၢႆႇတၢင်းဢင်းၵိတ်ႉ ႁွင်ႉဝႃႈ Tai Food Channel ၼႆၶႃႈဝႃႈၼႃႇ။ မၼ်းတေမီးပႃးၽၢႆႇတၢင်းထႆးၶႃႈၼေႃႈ ทำอาหารพื้นบ้านคนไต ၼႆၶႃႈၼေႃႈ။ ပေႃးတႅမ်ႈၵႂႃႇလိၵ်ႈထႆးၵေႃႈလီ လိၵ်ႈမၢၼ်ႈ လိၵ်ႈဢင်းၵိတ်ႉၵေႃႈလီ မၼ်းၵေႃႈတေဢွၵ်ႇမႃးပၼ်ပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ ၶႅၼ်းတေႃႈ တဵၵ်းတိတ်းတၢမ်းပၼ်သေၵမ်းၼႆၶႃႈ။ ဝၼ်းမိူဝ်ႈၼႆႉၵေႃႈ လိုၵ်ႉယဝ်ႉၶႃႈၼေႃႈ။ တေယွၼ်းတီႈႁိူဝ်းတီႈၸႂ်ၵွၼ်ႇ။ မႂ်ႇသုင်ၶႃႈၼေႃႈ ၸဝ်ႈသြႃႇၶႃႈ။ ဢၢႆႈၸဝ်ႈသြႃႇၶႃႈ ယူႇလီသုင်ဝၢၼ် ဢႃႇယုယိုၼ်းယၢဝ်းၼႆၶႃႈၼေႃႈ။ ႁႂ်ႈႁဵတ်းၵၢၼ်သႃႇသၼႃႇၵႂႃႇ ပီယၢဝ်းၶၢဝ်းႁိုင်သေၵမ်းၶႃႈ။ မႂ်ႇသုင်ၶႃႈၼႆၶႃႈ။